ၼဝၼတိ ဢမူႉသႃႇ ဢေႃးဝႃႇတ သရိယ ၼႃႇယၵႃႇ ၶဝ်ၸဝ်ႈလႄႈ သင်ႇၶၸဝ်ႈၶဝ် တင်းမူတ်းတင်းသဵင်ႈၶဝ် ဝၼ်းလီမီးမင်ႇၵလႃႇမိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃး 2569 ဝႃႇ ပီတႆး 2120 ၼီႈ လိူၼ် 6 မႂ်ႇ လႆႈမႃးယဝ်ႉ 14 ၶမ်ႈ ဝၼ်းမိူဝ်ႈၼႆႉ ၸင်ႇတေမီးမႃး ၸဝ်ႈတႃႇၼ ဢၼ်လူႇတၢၼ်း သွမ်းၼႆႉသွမ်းမၼ်း ႁဝ်းၶႃႈ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇ ယူႇၶႃႈယဝ်ႉ။ ၸဝ်ႈတႃႇၼ ၽူႈၵွၼ်းလီ ဢၼ်လူႇတၢၼ်း သွမ်းၼႆႉသွမ်းမၼ်း ႁဝ်းၶႃႈ မိူဝ်ႈဝၼ်းထီႉ 29 ဝၼ်း 4 လိူၼ် ပီ 2026 ဝၼ်းပုတ်ႉၼႆႉ ၸမ်ၶဝ်ၸိုဝ်ႈဝႃႈ ယိူင်းၸူးလူႇတၢၼ်းထိုင် ပေႃႈမႄႈၸဝ်ႈၵျေးၸူး ဢၼ်ပဵၼ် ၶိင်းလွႆၶႅင်ႇ ၼၢႆးလွႆလူင် ဢၼ်သဵင်ႈၵၢမ်ႇသေ ၸင်ႇတၵ်းတေမီးတၢင်း ဢၼ်ပဵၼ် ပေႃႈဢွၵ်ႇမႄႈဢွၵ်ႇ ဢၼ်ထၢပ်ႈၵၢမ်ႇယေႃးမုၼ် ၸဝ်ႈၶူးသုၸီႇယၼမ်ႉတု ၸဝ်ႈၶူးပုင်ႇၺႃႇၼၼ်ႇတ ၶမ်းတေႃးယႃႇၼႆ သွင်ပႃး မီးၸိုဝ်ႈဝႃႈ မႄႈဢွၵ်ႇၼၢင်းၸိင်ႇႁၢၼ်ႇ ၸၢႆးဢုင်းမွင်ႇ ၼၢင်းသူၺ်ႇႁၢၼ်ႇ ၼၢင်းထူၺ်းၶိၼ်ႇ ၼၢင်းၶမ်းသႃႇ လုင်းၸၢႆးၼွင်ႉ ၼၢင်းၶမ်းၵျၢၼ်ႇ ၼၢင်းမျႃႉၼိၼ်းဢူး မွင်ႇယိင်းၶျၢၼ်းထုၼ်း ၼၢင်းမျႃႉၼိၼ်းဢေး ၶဝ်ပီႈၼွင်ႉ တီႈယူႇ ဝဵင်းတႃႈၶီႈလဵၵ်း ဝဵင်းတူၼ်ႈတီး ဝဵင်းတႃႈလိူဝ်ႇ ၸိူဝ်းၼႆႉၼႆ လႆႈႁူမ်ႈၵၼ်လူႇတၢၼ်းတီႈၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် ဢၼ်ပဵၼ်ပေႃႈမႄႈၸဝ်ႈသွင်ပႃး ၶိင်းလွႆၶႅင်ႇ ၼၢႆးလွႆလူင်ၶဝ် သမ်ႉပေႃးတေလႆႈႁပ်ႉႁွင်းဢဝ် ၵၢၼ်လီၵုသူဝ်ႇ ဢၼ်လုၵ်ႈလၢင်းလႆႈႁဵတ်းလႆႈသၢင်ႈၸိူဝ်းၼၼ်ႉလႄႈသင် ဢၼ်ပဵၼ်ၸဝ်ႈတႃႇၼၶဝ် ဢၼ်ၵိုတ်းတၢင်းလင် ဢၼ်လႆႈႁူမ်ႈၵၼ်လူႇတၢၼ်းမႃး ၸဵမ်ဢၼ်ပိၺ်ႇၺႃႇပႃႇရမီႇ ၼိုင်ႈပႃး 1000 လူႇပီ တႄႇၵႂႃႇၸိူဝ်းၼႆႉၼႆ ႁႂ်ႈလႆႈႁပ်ႉၽွၼ်းလီၼင်ႇၵၼ်ၼၼ်ႉၼႆ ၽိတ်ႈပၢင်းဢဝ် သင်ႇၶၸဝ်ႈၶဝ် သုတ်ႇမုၼ်းယွၼ်းသူးပၼ် ပလိၵ်ႈမဵတ်ႉတႃႇသုတ်ႈသေၵမ်းတီႈၶဝ်။ Rakkhantu sabbadevatā, sabbabuddhānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena, sadā sukhī bhavantu te. Pūrā paripūrenti sāgaraṃ, evameva ito dinnaṃ petānaṃ upakappati. Icchitaṃ patthitaṃ tumhaṃ khippameva samijjhatu, sabbe pūrentu saṅkappā, cando paṇṇaraso yathā. Vivajjantu, sabbarogo vinassatu, mā te bhavatvantarāyā, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhantu, āyu